ၼင်ႇလႄႈ ၵူၼ်းယႃႉၵူၼ်းၵဝ်းမၼ်းၼမ်ၼႃႇၶႃႈၼႃႇ။ ပေႃးတေမႃးတိုၵ်းလၢႆႉသူတ်း တိုၵ်းသူၼ်းၵၢၼ်မိူင်းၼႆၵေႃႈ လၢႆႉသူတ်းမိူဝ်ႈလႂ်ၼႆၵေႃႈ ၵူၼ်းယႃႉမၼ်းၼမ်။ ၶႃႈၵေႃႈဢိမ်ႇပိူဝ်ႇၼႃႇ ၵူၼ်းၸိူဝ်းၼႆႉ ပၢႆးပိၺ်ႇၺႃႇၸၼ်ႉတႅင်ႇ ဢမ်ႇမီးလွင်ႈတၢင်းႁူႉ ဢမ်ႇမီးလွင်ႈပၢႆးပိၺ်ႇၺႃႇ ဢမ်ႇမီးလွင်ႈလဵပ်ႈႁဵၼ်း ဢမ်ႇမီးလွင်ႈပၢႆးဝူၼ်ႉ ႁၼ်ထိုင်ၵၢင်ၸႂ်ပိူၼ်ႈ လႄႈႁၼ်ထိုင်ၵၢင်ၸႂ်ၶဝ် ဢမ်ႇမီးလွင်ႈႁဵတ်းသၢင်ႈ ႁဵတ်းသၢင်ႈ တွၼ်ႈတႃႇၸၢတ်ႈပၢၼ် တူင်ႇဝူင်းၵူၼ်း တွၼ်ႈတႃႇၸွႆႈၸိူဝ်ႉၸၢတ်ႈဝၢၼ်ႈမိူင်း မၼ်းႁဵတ်းလႆႈ ၵေႃႈၼႃႇလီၸင်းမၢင်လွင်ႈမၢင်မဵဝ်းၼႆႉ ၵေႃႈတေဝႃႈၸင်းၼႆၵေႃႈ ဢမ်ႇလႆႈသင်မႃး၊ တေဝႃႈဢမ်ႇၸင်းၵေႃႈသမ်ႉ ပေႃးၶႃႈယၢမ်ႈမႃးလၢႆႉသူတ်း ၵေႃႈတိုၵ်ႉပၢင်ႇတိၵ်းတိၵ်း ၼေႃႈ။ ဝၼ်းမိူဝ်ႈၼႆႉ ၶႃႈတေယွၼ်းၽၢၵ်ႇထိုင်ဝႃႈ ၸႃႉၸိူဝ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၵဝ်ၶႃႈလဵပ်ႈႁဵၼ်းၵၢၼ်မိူင်း ၵဝ်ၶႃႈလဵပ်ႈႁဵၼ်းၵၢၼ်တိုၵ်းသူၼ်း ၵဝ်ၶႃႈလဵပ်ႈႁဵၼ်းသွၼ်လိၵ်ႈသွၼ်လၢႆး ၵဝ်ၶႃႈလဵပ်ႈႁဵၼ်း ႁဵတ်းၵေႃႉ ၵူႈၸိူဝ်ႉၵူႈလွင်ႈ ၵူႈပၢႆးပၢႆး ၸွမ်းၼင်ႇၵဝ်ၶႃႈလႆႈလဵပ်ႈႁဵၼ်းမႃး ၵမ်းၼႆႉ ၵဝ်ၶႃႈတေမႃးသပ်းလႅင်းၼႄဝႃႈ တွၼ်ႈတႃႇ ဢၼ်တီႈဝႃႈ ၽူႈယိင်းၵေႃႉလဵဝ် ထၢႆႇဝီႇတီႇဢူဝ်ႇၵႅမ်ႇမရႃႇ တုမ်ႉတိူဝ်ႉတပ်ႉသိုၵ်း မႂ်းဢမ်ႇၶႂ်ႈၵေႃႈယူႇပတ်ႉၸၢၼ်း တပ်ႉသိုၵ်းၶဝ်ယူႇပတ်ႉၸၢၼ်းၼႃႇၼႆ။ ပေႃးမႃးထတ်းသၢင်တူၺ်းၼႂ်းၶေႃႈၵႂၢမ်းၶဝ်ၼႆႉၼႆ ၼၢင်းယိင်းၵေႃႉၼႆႉၼႆ ပႃႈၵေႃႉၼႆႉၼႆ ဢမ်ႇလႆႈမၢႆထိုင်ဝႃႈ တပ်ႉသိုၵ်းၸုမ်းၼႆႉ ဢမ်ႇယူႇလႆႈမိူင်းတႆးပွတ်းၸၢၼ်း ဢမ်ႇမီးပုၼ်ႈၽွၼ်းၵေႃႈ မၼ်းၼၢင်းၵေႃႈဢမ်ႇလႆႈဝႃႈ။ ၵွပ်ႈပိူဝ်ႈဝႃႈ မႃးထတ်းသၢင်တူၺ်းၵဵမ်းၵၢၼ်ၼႆႉ ၵၢၼ်သိုၵ်းၼႆႉ သိုၵ်းၼႆႉ မၼ်းတေဝႆႉဢယေး ဢဝ်တၢင်းၽိတ်းၵူၼ်းမိူင်း လူၼ်ႉလိူဝ်။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈတေၸီႉၼႄသဵၼ်ႈတၢင်းဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဝၢၼ်ႈႁၢမ်း လွႆၶေႃမိူင်းႁၢမ်းၸိူဝ်းၼႆႉ ၵဝ်ၶႃႈယွၼ်းၽၢၵ်ႇထိုင် ပေႃႈမႄႈၵူၼ်းမိူင်း မူႇၸေႊ ၼမ်ႉၶမ်း တၢင်ႉယၢၼ်း သီႇပေႃႉ လႃႈသဵဝ်ႈ ၵေးသီး လႄႈ ၼူၵ်ႉၸွၵ်ႇ ၵဵင်းတွင်း ၵဵင်းၶမ်း ၸိူဝ်းၼႆႉ ႁႂ်ႈတဵမ်ၽွမ်ႉ ၵၢၼ်တူင်ႉၼိုင် သိုၵ်း ပၵ်းပိူင်ၵၢၼ်မိူင်းၼႆႉ လွင်ႈလူလၢႆဢဝ်တၢႆၵူၼ်းမိူင်း လွင်ႈတၢင်ႇၽိတ်း ၼႄတၢင်းၽိတ်းၵူၼ်းမိူင်း လွင်ႈၼႄတၢင်းၽိတ်း ႁႃတၢင်းၽိတ်းၵူၼ်းမိူင်း ပေႃးပၼ်ၵူၼ်းမိူင်းၸႂ်ႈ ၵဝ်ၶႃႈမႃးလဵပ်ႈႁဵၼ်းတူၺ်း ၾရင်ႇသဵတ်ႈ ဢယုတ်ႉထယႃး သိင်ႇၵႃႇပူဝ်ႇ မလေးသျႃး ဢိၼ်းတီးယႃး ၵဝ်းလီ မိူင်းၶႄႇ ၶႄႇတႂ်ႈၶႄႇၼိူဝ် ၶဝ်မႃးလဵပ်ႈႁဵၼ်းတူၺ်းတႆးႁဝ်းၼႆႉ ၼၵ်ႉၵဵမ်းၵၢၼ်မိူင်းၼႆႉ ၵူႈဝၼ်းၵူႈဝၼ်းၼႆႉ ပေႃးတႆးႁဝ်း ဢဝ်ၸႂ် တီႈထၢႆႇၶလိပ်ႉဝီႇတီႇဢူဝ်ႇ ၵႅမ်ႇမရႃႇၼႆႉ ၶိုဝ်းဝႃႈ ၵူၼ်းၵေႃႉၼိုင်ႈ တေလႆႈပဵၼ်တၢမ်ႇသၢၼ် ယဝ်ႉၵေႃႈ ပဵၼ်ၵူၼ်းၵေႃႉၼိုင်ႈ တေလႆႈၵဵပ်းၶေႃႈမုၼ်း ၵဵပ်းၶေႃႈမုၼ်းဝႆႉ တွၼ်ႈတႃႇတေ လွင်ႈလႂ်ၽိတ်း လွင်ႈလႂ်ထုၵ်ႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၸဝ်ႈၼႃႈ ပၵ်းပိူင်ၵၢၼ်မိူင်း SSPP SSA ဢမ်ႇဢဝ်ၵူၼ်းမိူင်းပဵၼ်ယႂ်ႇ လႄႈ ဢဝ်ဢတ်ႉတပဵၼ်ယႂ်ႇ ၼႃႈ။ ၵဝ်ၶႃႈဢမ်ႇႁၼ်ၸွမ်း။ ဝၼ်းမိူဝ်ႈၼႆႉၼႆႉ ၵဝ်ၶႃႈဢူတ်းထူၼ်းယိူၼ်ႉဢဝ် ၵဝ်ၶႃႈယၢမ်ႈလၢတ်ႈ ယၢမ်ႈတိုၵ်းသူၼ်း ယၢမ်ႈလၢတ်ႈလႆႈပေႃးလႆႈၵမ်းဢေႃႈ။ ၵူၼ်းတီႈထၢင်ႇလႄႈ ၵဝ်ၶႃႈယွတ်ႈၸၢႆး ၼႂ်းမိူင်းထႆး ၸိုင်ႈထႆး မီးတင်းၼမ်တင်းလၢႆ။ ၵူၼ်းတီႈသႄႉၼႄးၵဝ်ၶႃႈယွတ်ႈၸၢႆးၵေႃႈ မီးတင်းၼမ်တင်းလၢႆ။ ၵူၼ်းတီႈၸင်းၵဝ်ၶႃႈ မီးတင်းၼမ်တင်းလၢႆ။ ၵူၺ်းၵႃႈ ၵဝ်ၶႃႈဢမ်ႇသႄႉၼႄး ၵဝ်ၶႃႈဢမ်ႇတွပ်ႇတူဝ်ႈၶိုၼ်း ၵဝ်ၶႃႈဢမ်ႇသူၼ်ၸႂ်ၶိုၼ်း။ ၵဝ်ၶႃႈပႂ်ႉၶၢဝ်းယၢမ်းၵဝ်ၶႃႈဝႆႉ။ ၶၢဝ်းယၢမ်းဢၼ်ၵဝ်ၶႃႈၼၼ်ႉ ၶၢဝ်းယၢမ်းဢီႈသင်၊ ၶၢဝ်းယၢမ်းၵဝ်ၶႃႈႁဵတ်းၵၢၼ်လွင်ႈပဵၼ်တႄႉမီးတႄႉ။ ပေႃးဝႃႈဝၼ်းထိုင်ဝၼ်းၼိုင်ႈမႃး ဝၼ်းမၼ်းမႃး ပေႃးၼႆၸိုင်ၼႆလႄႈ ယႃႇပေဝႃႈၵဝ်ၶႃႈႁဵတ်းလႆႈၵူၺ်း။ ၸႃႉၸိူဝ်းဢၼ်သႄႉၼႄးၵဝ်ၶႃႈၼၼ်ႉ ၸႃႉၸိူဝ်းဢၼ်လႆႈၵိၼ်လႆႈႁဵတ်းၵၢၼ်တီႈလွင်ႈသုၼ်ႇတူဝ်ၸိူဝ်းၼႆႉ သႄႉၼႄးၵဝ်ၶႃႈ မၼ်းမီးတင်းၼမ်တင်းလၢႆ လၢႆပၢၵ်ႇၵေႃႉယဝ်ႉ ၼႃႈ။ ၸိုဝ်ႈမၼ်းၵဝ်ၶႃႈမၢႆဝႆႉ ၼႃႈ၊ ၼႂ်းၶွမ်းမႅၼ်ႉၵဝ်ၶႃႈမၢႆဝႆႉ ၽႂ်လၢႆလၢႆ ပေႃးၵႂႃႇၽိုၼ်ႉမူတ်းယဝ်ႉလႄႈ ယႃႇပေဝႃႈၵဝ်ၶႃႈႁဵတ်းလႆႈ ၼႃႈ။ မိူဝ်ႈလႂ်ၵဝ်ၶႃႈတိုၵ်ႉပဵၼ်ၵူၼ်းႁၵ်ႉသူၸဝ်ႈ တိုၵ်ႉၶႂ်ႈၸွႆႈသူၸဝ်ႈၼႆ ပေႃးၼႆၸိုင် ပေႃးသူၸဝ်ႈၶႂ်ႈဢီးပႅတ်ႈၵဝ်ၶႃႈ ဢမ်ႇၸႂ်ႈၵူၼ်းလီ တၼ်ႇတႃႇၸၢတ်ႈပၢၼ်သူၸဝ်ႈ ပေႃးၼႆၸိုင်လႄႈ ၶႅမ်ႉၶႃႈ မိူင်းထႆးၼႆႉၼႃႇ။ ၵဝ်ၶႃႈတႄႉ ပဵၼ်ၵူၼ်းၸွႆႈၵူၼ်း၊ ပဵၼ်ၵူၼ်းႁၵ်ႉၵူၼ်း၊ ပဵၼ်ၵူၼ်းၸွႆႈၸိူဝ်ႉၶိူဝ်း၊ ပဵၼ်ၵူၼ်းႁၵ်ႉၶိူဝ်း၊ ပဵၼ်ၵူၼ်းႁၵ်ႉတႆး၊ တႆးပဵၼ်တႆးႁၵ်ႉတႆး။ ပေႃးဢမ်ႇၸႂ်ႈတႆးႁၵ်ႉတႆးလႄႈ ၽႂ်တေမႃးၸွႆႈတႆးၼႃႇ။ ၵဝ်ၶႃႈတေလၢတ်ႈၼႄၼႃႇ၊ ၵူၼ်းတီႈၶိတ်းၵႄႈၵဝ်ၶႃႈ မီးတင်းၼမ်တင်းလၢႆၼႃႇ၊ မီးဝႆႉဢႃႈ။ ယႃႇႁႂ်ႈၵဝ်ၶႃႈၽိုၼ်ႉ၊ ပေႃးၵဝ်ၶႃႈၽိုၼ်ႉၼႆလႄႈ လိူဝ်ၶႃႈၼႃႇ၊ ၵဝ်ၶႃႈဢမ်ႇၵတ်ႉၶႅၼ်ႇၶႃႈ၊ ၵဝ်ၶႃႈတႄႉ ဢမ်ႇယွၼ်းၵိၼ်ၼႃႇ၊ ဢၼ်ၼၼ်ႉၼႃႇ ယွၼ်းၽၢၵ်ႇထိုင်ၼႃႇ။ ယင်းထၢမ်ၶွမ်းမႅၼ်ႉပီႈၼွင်ႉၶဝ်လူး၊ ႁဵတ်းသင်ပိူၼ်ႈၶိတ်းၵႄႈၶဝ် ၶႃႈယၢပ်ႇၸႂ်၊ ႁဵတ်းသင်ၶဝ်ၶႃႈယၢပ်ႇၸႂ် ၵိုတ်းလိုဝ်ႈလွင်ႈၵၢၼ်တိုၵ်းသူၼ်း။ မၢင်ၵေႃႉ ၵူၼ်းတီႈတိတ်းတၢမ်းၶဝ်ၶႃႈ မီးတင်းၼမ် ၼႂ်းလၢႆးသူတ်း တိုၵ်ႉမီးဝႆႉၼႃႇ။ တႅမ်ႈၶိုၼ်ႈမႃး တႅမ်ႈၶွမ်းမႅၼ်ႉၶိုၼ်ႈမႃးလႄႈ ပီႈၶဝ်ၼႃႇ။ ပဵၼ်သင်ၵဝ်ၶႃႈလႆႈၵိုတ်းလိုၵ်ႉဢႃႈ၊ ပဵၼ်သင်ၵဝ်ၶႃႈဢမ်ႇတိုၵ်းသူၼ်း၊ ယွၼ်ႉပိူဝ်ႈသင် ပီႈၼွင်ႉၶဝ်တေပွင်ႇၸႂ်ၼႃႇ။ မိူင်းထႆးၵေႃႈ မၢင်ၵေႃႉဝႃႈ ၵဝ်မီးဢိူဝ်ႈ ၵဝ်လူၺ်း ၵဝ်ၵျႃႉ ၵဝ်ၶႅၼ်ႇဢိူဝ်ႈၼႆ ၶႃႈတူၺ်းၸွမ်းၵူႈၵေႃႉၶႃႈ၊ တူၺ်းၵူႈၵေႃႉ။ ဢမ်ႇၸႂ်ႈဝႃႈ ၶႃႈဢမ်ႇႁဵတ်းလႆႈသင်မဵဝ်း ဢမ်ႇၸႂ်ႈၶႃႈ။ ၵေႃႈ ၶႃႈပဵၼ်ၵူၼ်းၼႆႉ ၶႃႈမႃးမီးပၢႆးပိင်ႇၺႃႇ မီးတၢင်းႁူႉတၢင်းႁၼ်ထိုင် လဵပ်ႈႁဵၼ်းၵဵမ်းၵၢၼ်မိူင်း လဵပ်ႈႁဵၼ်းပၢႆးပိင်ႇၺႃႇ ၶိုၼ်ႈသုင်တၢၼ်ႇႁိုဝ်ၵေႃႈ ၶဝ်ၶႃႈလႆႈဝူၼ်ႉဝႃႈ တွၼ်ႈတႃႇတေၸွႆႈတူင်ႇၵူၼ်း တွၼ်ႈတႃႇၸိူဝ်ႉၶိူဝ်းၶဝ်ၶႃႈၶိုၼ်း။ ၵူၺ်းၵႃႈ မီးၵူၼ်းၶီႈၵေႉဢႃႈ ပေႃးၶႃႈၽိုၼ်ႉၼႆလႄႈ မိူၼ်ၼူ မိူၼ်ၵႆႇ မိူၼ်ယၢင်ၼိူဝ်ႉ ပိင်ႈတၢင်းၼွၵ်ႈၼၼ်ႉၼႃႇ။ ၶႃႈဢမ်ႇပေႃးၶႂ်ႈလၢတ်ႈၵူၺ်း ၸိူင်ႉၼၼ်။ ၵၢၼ်မိူင်း ၽၢႆႇမိူင်းထႆးၵေႃႈ ၸွမ်းၼင်ႇၵဝ်ၶႃႈၵေႃႈ ပဵၼ်တႆးၶိုင်ႈၼိုင်ႈ ပဵၼ်ထႆးၶိုင်ႈၼိုင်ႈၼႃႇ။ ၼႂ်းမိူင်းထႆးၼႆႉ ပဵၼ်တႆးၶိုင်ႈၼိုင်ႈ ၶိုင်ႈၼိုင်ႈ ပဵၼ်ထႆးၶိုင်ႈၼိုင်ႈၼႃႇ။ ၵွပ်ႈပိူဝ်ႈၼၼ်လႄႈ မီးၼမ်ႉၸႂ် တွၼ်ႈတႃႇတေၸွႆႈၸိူဝ်ႉၶိူဝ်းတူင်ႇဝူင်းၵူၼ်းၼႃႇ။ ဢၢႆႈၵူၼ်းတီႈဢမ်ႇပဵၼ်ၶိုင်ႈ ထႆးဢမ်ႇပဵၼ် တႆးဢမ်ႇပဵၼ်ၸိူဝ်းၼႆႉ ပေႃးၶႃႈယုၵ်ႉတူဝ်ယၢင်ႇ တၢင်ႇထိုင် ငဝ်ႈလုမ်းမၼ်းလႄႈ ၵူဝ်မၼ်းမီးပၼ်ႁႃဝႆႉ ယၢမ်ႈယၢမ်ႈဝႆႉ ၸိူင်ႉၼႆ။ သဵၼ်ႈၼႆႉ ဢမ်ႇယွမ်းမႃးဢႃႈ၊ သဵၼ်ႈၼႆႉၵၼ် သဵၼ်ႈၼႆႉၵၼ် ယႃႉၵၼ်ဝႃႈ ယႃႉၵၼ်မႃးၼႆႉ ၼႃႇ။ မၼ်းယၢမ်ႈယၢမ်ႈၵူၼ်းၸိူဝ်းၼႆႉ ၵဝ်ၶႃႈၵၼ်ႉမီးၼမ်ႉၸႂ် ၶႂ်ႈၸွႆႈၸိူဝ်ႉၸၢတ်ႈတူင်ႇဝူင်းၵူၼ်း တွၼ်ႈတႃႇဝၢၼ်ႈမိူင်း တွၼ်ႈတႃႇၽႅၼ်ႇလိၼ် တွၼ်ႈတႃႇၵူႈၵေႃႉ ဢမ်ႇဝႃႈႁႅင်းၵၢၼ်ယၢၼ်မိူင်း ဢမ်ႇဝႃႈၵေႃႉလႂ်ၵေႃႈယဝ်ႉ။ ၸင်ႇမႃးဝႃႈၼၼ်ဝႃႈတႂ်ႈဝႃႈၼိူဝ်ၸိူဝ်းၼႆႉ ၶေႃႈၵႂၢမ်းလၢတ်ႈမႂ်းၸၢႆး မီးၼမ်ႉတွၼ်းၽွၼ်းလီသင်။ ပေႃးၵဝ်ၶႃႈႁဵတ်းၼႆ မၼ်းတေတုမ်ႉတိူဝ်ႉၵၼ်မူတ်း မၼ်းၶႅမ်ႉၵႃႈ မႂ်းၶႂ်ႈႁူႉ။ မႂ်းတေဝႃႈ ၵဝ်မိူင်းထႆးၼႆႉ မၼ်းတေဢမ်ႇႁဵတ်းလႆႈၼႆႁႃႉၼႆ။ မၢင်လွင်ႈမၢင်မဵဝ်းတႄႉ ၵဝ်ၶႃႈဢမ်ႇၶႂ်ႈလၢတ်ႈၵူၺ်း ႁဵတ်းလႆႈၼႃႇ။ ၵေႃႈမၼ်း ၵဝ်ၶႃႈၼႆႉ ၸွႆႈၸိူဝ်ႉၶိူဝ်းတူင်ႇဝူင်းၵူၼ်းတႆးၼႆႉ ၵဝ်ၶႃႈဢမ်ႇၶႂ်ႈလၢတ်ႈ ဢမ်ႇၶႂ်ႈဢုပ်ႇ ဢမ်ႇၶႂ်ႈလၢတ်ႈၼႃႇ။ မၢင်လွင်ႈမၢင်မဵဝ်းၼႆႉ ၵေႃႈမၼ်းတုမ်ႉတိူဝ်ႉ တိူဝ်ႉၶိူဝ်းၵဝ်ၶိုၼ်း ၶိူဝ်းတႆးႁဝ်းၶိုၼ်းၼႃႇ။ ၵူၼ်းတေႁႃၵိၼ်လဵင်ႉတွင်ႉၼႂ်းမိူင်းထႆးၸိူဝ်းၼႆႉ ပေႃးၵဝ်ၶႃႈႁဵတ်းၼႆ မၼ်းတေတုမ်ႉတိူဝ်ႉ။ ၵွပ်ႈပိူဝ်ႈၼၼ်လႄႈ ၵူၼ်းတီႈဢမ်ႇၶဝ်ႈၸႂ် ဢၼ်ၶဝ်ၶႃႈလၢတ်ႈၵၢၼ်မိူင်းၸိူဝ်းၼႆႉ သဵၼ်ႈၼႆႉ တႂ်ႈၼႆႉၼိူဝ်ၸိူဝ်းၼႆႉ ၼႃႇ။ ၶဝ်ယႃႇၸႂ်ၶဝ်ႁိူဝ်ႉမိူၼ်ၵၼ်ၼႃႇ။ ဢမ်ႇၸႂ်ႈဝႃႈ ၶႂ်ႈၼႃႈၶႂ်ႈၸၢမ်း ထူၺ်ႈၸိူင်ႉသူၸိူဝ်းၼႆႉ လၢတ်ႈၵႂၢမ်းၼႆႉ ဢၢႆႈၵူၼ်းၸၼ်ႉတႅမ်ႇၸိူဝ်းၼႆႉ ဢၢႆႈမႃမၢၼ်ႈၸိူဝ်းၼႆႉ ၼႃႇ။ ၵူႈဝၼ်းၵူႈဝၼ်းၼႃႇ သူၸဝ်ႈႁူႉႁႃႉ ဝႃႈၵဝ်ၶႃႈႁဵတ်းၵၢၼ်ဢီႈသင်။ ၵဝ်ၶႃႈယႃႇၸၢႆး လဵၼ်ႈၵၢၼ်ပၵ်းပိူင် ဢီႈသင်လၢႆလၢႆ လဵၼ်ႈၽဵၼ်းၵၢၼ် ဢီႈသင်လၢႆလၢႆ ၼႂ်းမိူင်းၸိုင်ႈထႆးၼႆႉ ၼႃႇ။ ပေႃးၵဝ်ၶႃႈ တၼ်းလူင်းၵၢၼ်ၶၢဝ်ႇၸိူဝ်းၼၼ်ႉ မၼ်းတေတုမ်ႉတိူဝ်ႉၵၼ်ၼႃႇ။ ၶႅမ်ႉၼႃႇ။ ၸင်ႇဝႃႈ မၢင်မဵဝ်းမၢင်လွင်ႈၼႆႉ သူတွင်ႈပွင်ႇၸႂ်ၼိူဝ်ၶႃႈၼႃႇ။ ၵဝ်ၶႃႈဢမ်ႇယွၼ်းၵိၼ်ငိုၼ်းသူၸဝ်ႈဝႆႉ ၼႃႇ။ ၵွပ်ႈၵူဝ်မၼ်းပဵၼ်လွင်ႈယၢပ်ႇၽိုတ်ႇ တွၼ်ႈတႃႇတႆးႁဝ်း။ ၵဝ်ၶႃႈ ဝၼ်းမိူဝ်ႈၼႆႉ ၵဝ်ၶႃႈ ယွတ်ႈၸၢႆး လႆႈတိုၵ်းသူၼ်း လႄႈ ၶတ်းၸႂ်တၼ်းတႃႇ ၵၢၼ်ၽူမ်ႉႁူမ်ႈတႆးၼႆႉ ႁႃလွၵ်းလၢႆးပၢႆးပိၺ်ႇၺႃႇ ႁႃလွၵ်းလၢႆးတၼ်းတႃႇ ၵႄႈၶႆတၼ်းတႃႇ တေၸွႆႈထိုဝ် ၸိူဝ်ႉၸၢတ်ႈ ၸိူဝ်ႉၶိူဝ်း တူင်ႇၵူၼ်းၼႆႉ ၶတ်းၸႂ်လၢႆၶၼ်ႈတွၼ်ႈၼႃႇ။ ၵူၺ်းၵႃႈ မၢင်လွင်ႈမၢင်မဵဝ်းၼႆႉ ၵဝ်ၶႃႈ ဢမ်ႇၸမ်ပဵၼ်လႆႈမႃးပိုတ်ႇၽုၺ်ႇၼႄ ဢၼ်ၼၼ်ႉဢၼ်ၼႆႉ ဝၼ်းမိူဝ်ႈၼႆႉ ၵဝ်ၶႃႈႁဵတ်းဢၼ်ၼၼ်ႉဢၼ်ၼႆႉ ၶႃႈဢမ်ႇၸမ်ပိုတ်ႇၽုၺ်ႇၵူၺ်းၼႃႇ။ ပေႃးဝႃႈၶႃႈတၢင်ႇထိုင်ၼိူဝ်ငဝ်ႈမၼ်းတႄႉ မၼ်းတိုၼ်း ယုပ်ႈယွမ်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ဢၼ်ၶႃႈႁႃတိုဝ်ႉတၢင်း ၽွၼ်းလီတၼ်းတႃႇတႆးႁဝ်းၼၼ်ႉ ႁႂ်ႈၶဝ်ႈၸႂ်ၵၼ် นะ เหนื่อยมากเลย ทุกวันเนี่ย ไม่ใช่ธรรมดานะ เหนื่อยกับประชาชน เหนื่อยกับคำพูดคำคิด คิดแล้ว ได้มาความดีแล้ว ไม่เห็นดี ก็มีตั้งเยอะแยะ แต่ว่าเขา คนอื่นเขาอะ ไม่เห็นความสามารถของความคิดของเรา แต่ไม่เป็นไร เราก็เสียสละเข้าไป ไม่เป็นไร เนาะ เราเป็นคนใหญ่ ผู้ใหญ่ คนโต ก็ต้องมีความคิด ต้องมีความรู้ สามัคคี ปรองดองกัน อะไรผิด อะไรไม่ผิด ปัจจุบัน ทุกวันนี้ เนาะ sorry thank you မင်္ဂလာပါ เนาะ ဢၼ်ၼႆႉ လၢႆမႂ်ႇသုင်ၼႃႇ ငႃႇလူမ်းမႃး ပေႃးၶႂ်ႈလၢတ်ႈၵႂၢမ်းမႃးၼႆႉ ၸႂ်ႈဝႃႈ ႁူႉ ၶႂ်ႈလၢတ်ႈဢႃႈ ပဵၼ်တႆး လၢတ်ႈၵႂၢမ်းတႆးၼႃႇ။ တႆးငိူဝ်ႈၵေႃႈ မီးၼၼ်ႉၼႃႇဝႃႈ။ ဢၢႆႈတႆး ဢၼ်လၵ်ႉၶၵ်ႉလင် ၵၢၼ်ၸိူဝ်ႉၸၢတ်ႈၸိူဝ်းၼႆႉ ၵဝ်ၶႃႈလဵပ်ႈႁဵၼ်းတူၺ်း ၵဵမ်းၵၢၼ်မိူင်း ဝၼ်းမိူဝ်ႈၼႆႉ ယုပ်ႈယွမ်း ယုပ်ႈယွမ်း။ တေႃႇၼင်ႇၼၢင်းယိင်းဢႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၺွပ်းၽူႈယိင်း မတ်ႉၸွၵ်းဢၼ်ၼႆႉ ၽႅၼ်ႁဵတ်းၼႆ ဢလူဝ်း မၼ်းၸိုဝ်ႈၸႂ်ႈႁႃႉ။ ၵဝ်ထၢမ်မႂ်းလူး တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢၢႆႈတႆးမႂ်းၼႆႉ ၶေႃမႂ်းၸႃႉႁႃႉၼႆ ၵဝ်ယၢၼ်ၽၢၵ်ႇထိုင် ပၼ်တၢင်းထိုင် ပီႈၼွင်ႉမူႇၸေႊၼမ်ႉၶမ်း လႄႈ ၽၢၵ်ႇထိုင် ပီႈၼွင်ႉမိူင်းသူႈ တၢင်းယၢၼ်မိူင်းႁွတ်ႇၸိူဝ်းၼႆႉ ၼႃႇ ၼႂ်းဝၼ်းမိူဝ်ႈၼႆႉ ၶျႄးၵၼ် ၼႃႇ ၼႂ်းၶၢဝ်းယၢမ်း ၵဝ်ၶႃႈယႃႇၸၢႆး ၶျႄး ၼိုင်ႈၵေႃႉ သွင်ၶျႄး ၼိုင်ႈၶျႄးၵေႃႈဝႃႈၵၼ်ၼေႃႈ။ ဝၼ်းမိူဝ်ႈၼႆႉ ၵၢၼ်တီႈၸုမ်းတိူဝ်ႉၵူၼ်းမိူင်း ၵၢၼ်တီႈၸုမ်းတိူဝ်ႉသႃႇသၼႃႇ ၵၢၼ်တီႈၸုမ်းတိူဝ်ႉလွင်ႈၽႅၼ်ၵၢၼ်ၵူၼ်းမိူင်း ၵၢၼ်တီႈၸုမ်းတိူဝ်ႉ ပေႃႈမႄႈၵူၼ်းမိူင်း ႁႃၵိၼ်လဵင်ႉတွင်ႉ ဝၼ်းမိူဝ်ႈၼႆႉ ပႃႇတီႇမႂ်ႇသုင်ၸိုင်ႈတႆး လိုပ်ႈလမ်းပေႃႈမႄႈၵူၼ်းမိူင်း ဢဝ်သဵၼ်ႈတၢင်းၵူတ်ႉ ဢဝ်သဵၼ်ႈတၢင်းဢွမ်ႈ ဢဝ်သဵၼ်ႈတၢင်းၼွၵ်ႈ မတ်ႉပၼ်ၵူၼ်းမိူင်း လူႉသုမ်း ဝတ်ႉဝႃး ၽႃသိူဝ်ႇ တီႈၼွၼ်း တီႈယူႇတီႈသဝ်း သင်ႇၶႃႇရႁၢၼ်း သြႃႇသမႃးၸိူဝ်းၼႆႉ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၽၢၵ်ႇထိုင်ပေႃႈမႄႈၵူၼ်းမိူင်း မူႇၸေႊၼမ်ႉၶမ်း မူႇၸေႊၼမ်ႉၶမ်း တေမီးၶႃႈ ၼႂ်းလၢႆႉသူတ်းၶွင်ၶႃႈ ယႃႇၸၢႆး ဝၼ်းမိူဝ်ႈၼႆႉ ပီႈၼွင်ႉမူႇၸေႊၼမ်ႉၶမ်းၶႃႈ တႆးဝၢၼ်ႈ မိူဝ်ႈလႂ်ၶေႃ ဢၢႆႈမႃပႃႈၸိူဝ်းၼႆႉ သၵ်းၶေႃးလၢႆးပႆလႄႈ မီးတၢင်းၽိတ်းသင် ဢမ်ႇမီးတၢင်းၽူၼ်းသင် တွၼ်ႈတႃႇၵူၼ်းမိူင်း။ ဝၼ်းမိူဝ်ႈၼႆႉ ဢၼ်မီးတၢင်းၽူၼ်း မီးၶႃႈၶၼ် တွၼ်ႈတႃႇၵူၼ်းမိူင်း မီးႁဝ်းၶႃႈၵူၼ်းမိူင်း ၸွႆႈၵၼ် ၵူၼ်းမိူင်းၵၼ် ၸွႆႈၵၼ် ၵူၼ်းမိူင်းၵၼ် မီးပၢႆးပိၺ်ႇၺႃႇ ၵူၼ်းမိူင်းၵၼ် ၸွႆႈၵၼ် ပူၵ်းပွင်ၽဝၵူၼ်းမိူင်းၵၼ် ၼႆၵေႃႈ ၸႂ်ယႂ်ႇတပ်ႉသိုၵ်း ၼႆၵေႃႈဢမ်ႇလႆႈ ၸႂ်ယႂ်ႇ ဢၢႆႈမၢဝ်ႇၼႆၵေႃႈဢမ်ႇလႆႈ။ မၼ်းပဵၼ်ၵူၼ်းယႃႉၸိူဝ်ႉၶိူဝ်း တူင်ႇၵူၼ်းယႃႉၵၢၼ်သႃႇသၼႃႇ ယႃႉၵၢၼ်တႅၵ်ႇယႅၵ်ႈ ၵၢၼ်ၽူမ်ႉႁူမ်ႈတႆးႁဝ်း။ ယွၼ်ႉပိူဝ်ႈၼႆ ၸင်ႇဝႃႈ ဝၼ်းမိူဝ်ႈၼႆႉ ယွၼ်းၽၢၵ်ႇထိုင် ႁႂ်ႈၶဵမ်ႈငူတ်ႈ ၼႃႇ။ ဝၼ်းမိူဝ်ႈၼႆႉ ၶႃႈယွၼ်းၽၢၵ်ႇထိုင် တေယွၼ်းသပ်းလႅင်းပႃး ၵႂၢမ်းထႆးပွၵ်ႈၼိုင်ႈ ၼႂ်းၶၼ်ႈတွၼ်ႈ လၢႆးၵၢၼ်လၢႆႉသူတ်းၶွင်ၶႃႈယွတ်ႈၸၢႆး ၼႆၶႃႈၼေႃႈ။ မႂ်ႇသုင်ၶႃႈ สวัสดีครับ วันนี้ผม ยอดชาย ขออธิบาย ในรายการ ผมก็เป็นห่วงประเทศไทย ยิ่งมาก ยิ่งใหญ่ เพราะว่าลูกหลานชาวไทยใหญ่ ไม่ว่าต่างชาติ ไม่ว่าชาติพันธุ์ที่ไหน กลุ่มไหน ไม่ว่ากัน เพราะว่าอาศัยอยู่ในประเทศไทยมากมาย เพราะว่าลูกหลานไทย นะ เขมร เพราะว่าไปอย่าง แต่ว่าไทยใหญ่ เนาะ อาศัยอยู่ในประเทศไทย ภาคเหนือ เชียงใหม่ จังหวัดเชียงใหม่ ทุกอำเภอ ทุกจังหวัดเนาะ ผมขอว่า ก็ได้บอก ผมยะจาย ขอบอกตรงนี้ว่า ทำไมประเทศไทยมีบ้านมีเมือง ทำไมขอให้กองทัพว้าถอยออก ทำไม เพราะอะไร တပ်ႉသိုၵ်းဝႃႉတႅင်း ไม่ยอม ไม่ยินยอม จะถอยออก เพราะอะไร เพราะว่าว้าแดงค้าขายยาบ้า สับสน ทำให้ประเทศไทยเสียหาย ทำให้ประเทศไทยใหญ่เสียหาย ลุกลามวุ่นวายกันมากมายที่ผ่านมา เพราะนั้น ผมยอดชายขอพึ่งให้เจ้าหน้าที่ทุกหน่วยทุกการเนาะ ปฏิบัติหน้าที่เข้มข้น ประเทศไทยใหญ่ ประเทศไทยเข้มงวดเนาะ ไม่ใช่ธรรมดาครับ วันนี้ว้าแดงมันเป็นคนค้ายา ทำให้ลูกหลานไทย ประเทศพม่า ไทยใหญ่เนี่ย วุ่นวายกันตั้งเยอะมากมาย อยู่ไม่ได้ กินไม่ได้ เนี่ย ปัญหามันอยู่จุดว่า ว้าแดงมันค้ายา ทำยา ผมอยากให้ประเทศไทยกวาดล้างให้ได้ สุดสิ้น ในปี 2566 ให้มันจบสิ้นสักทีนะครับ เข้มงวดหน่อยเนาะ แล้วฝากถึงข้อที่สอง เกี่ยวกับเรื่องบัตรเรื่องใบ ผมอยากให้ประเทศไทยมีความสุข อยากให้ประเทศไทยมีความเจริญก้าวหน้า แล้วให้มันมีเสรีภาพแข็งแรงต่อไปอนาคต เพื่อลูกหลานไทย ของไทยนะครับ สวัสดีครับ เพราะว่าวันนี้ผมจะขอว่า คนที่มันเก็บเงินรายงานตัว 90 วัน 300 บาท ผมขอฝากถึงนายกนะครับ ให้หยุด ยกเลิกเนาะ ยกเลิก 90 วันในรายงานตัวทุกวัน ทุกวัน มีประโยชน์อะไรอะ ถามหน่อยดิ ไม่มีประโยชน์อะไรอะ ทุกปีทุกเดือนอะ ทำต่ออยู่ทุกปีทุกเดือน ไม่จบไม่สิ้นสักทีอะนะ ขอฝากนายกคนใหม่ แล้วก็ให้นายกคนใหม่ ผู้ใหญ่คนโตทุกท่านทุกคน ให้ช่วยสามัคคีปรองดองกัน แล้วก็แก้ปัญหาจุดนี้ด้วย ว่าถ้าผมเป็นคนไทยนะ ผมจะบอกว่า ให้มันเก็บคนละ 10 ปี มันจบ 10 ปีก็คือว่าจบ ถ้าต่อก็คือว่าอยู่ได้ แต่ว่าใครผิดใครถูกก็ต้องตามกฎหมาย ตามดำเนินการ ใครผิดใครถูก แค่นั้นแหละ ถ้าว่า 5 ปีเท่าไหร่ 1 ปีเท่าไหร่ 1 ปี 5,000 เหรอ 1 ปี 200 เหรอ 5 ปีเท่าไหร่อะ 10 ปีเท่าไหร่อะ คิดบวกกันดูนี่ ว่าอยากให้ประชาชนประเทศไทย คือว่าการที่รายงานตัวประชาชาติตัวเองอะ ไม่รู้ว่าชาติใครเป็นชาติใครไม่รู้ วุ่นวายกันทั้งหมดอะ ผมอยากอธิบายว่า ให้เมื่อไหร่ทำบัตร 10 ปีอะ 10 ปีก็คือ 10 ปีไง ใช่ไหม 10 ปีก็คือ 10 ปี ใครผิดใครถูกก็ต้องยกเลิก ตามกฎหมายไง ไม่ต้องวุ่นวายว่า เออ เขา มึงรายงานตัว 90 วันรายงานตัวตลอดเนี่ย ใช่ไหม พาสปอร์ตสีแดงสีเขียวยังไม่ต้องมีแล้ว ประเทศไทยอยากให้ประเทศไทยเจริญก้าวหน้า ก็ต้องมีจดหมายตรงนี้ว่า มึงทำ 10 ปีก็คือว่า 10 ปีอะ พาสปอร์ตคือว่าพาสปอร์ตไม่เกี่ยวข้องในประเทศไทย คือว่ามึงไม่เกี่ยวข้อง คือว่ามึงเป็นคนหารับจ้างทำงานในประเทศไทย ใช่ไหม ไม่ต้องมีเรื่องมาก อันนั้นบายอธิบายอย่างนั้นอย่างเงี้ย รำคาญเหมือนกันนะ ผมก็ปวดหัวเหมือนกันอะ ใช่ไหม นะ พี่น้องเขาถามดู แถมขึ้น เขามีขึ้นมาแหละนะ วันเมื่อ ข้าพเจ้านั้น လၢတ်ႈၼႂ်းၵၢၼ်လၢႆႉသူတ်းၶွင်ၶႃႈၸၢႆးသိုဝ်ႈသိုဝ်ႈၼႆႉ ထိုင်รัฐบาล ထိုင်นายกคำเชื้อน่ะนะ ว่าที่รายงานทุกวันน่ะ 90 วันรายงานตัวเนี่ยเพื่ออะไร ก็เพื่อสัง ၼႆႉမၼ်းႁဵတ်းႁႂ်ႈပၼ်ႁႃၼႂ်းပရႃႉၸၢႆးဝုၼ်ႈဝၢႆးဢႃႈ။ ၵူၼ်းၼိုင်ႈၵေႃႈလၢႆးငၢၼ်း ၵူၼ်းၼိုင်ႈၵေႃႈမႃးလၢႆးငၢၼ်း ၵူၼ်းၼိုင်ႈၵေႃႈထိုင်ဝေးလႃး ၵူၼ်းၼိုင်ႈၵေႃႈပႆထိုင် မႆႈထိုင်ဝေးလႃးၵေႃႈမီး ႁဵတ်းသပ်းသူၼ်ၵၼ် ဝုၼ်ႈဝၢႆးၵၼ်။ ဢဝ် ถ้าเป็นผู้ใหญ่ นายกอย่างเงี้ย ตัดสินว่า 5 ปีก็คือ 5 ปี 10 ปีก็คือว่าปี ตัดสินขาดเลย 10 ปีคือว่า เอ้า มึงไม่รายงาน 10 ปีก็ มึงผิด มึงทำไม่ดีก็คือว่ามึงต้องรับผิดชอบ มึงก็ต้องรับผิด นี่แหละ อันนี้ไม่รู้ อะไรก็เข้ามา อะไรก็เข้ามา วุ่นวายกัน เอาเปรียบกัน ด่ากัน เหมือนวัว เหมือนควาย เหมือนสัตว์ เข้าใจปะ ผมไม่อยากให้ประเทศไทยเป็นอย่างนี้ ให้ประเทศไทยเนี่ยมีระเบียบ 90 วันไม่ต้องรายงานตัว พาสปอร์ตไม่ต้องรายงานตัว ทำบัตร 10 ปี คือว่าบัตร 10 ปี 10 ปีเนี่ยคือว่า ใครรายงานตัว ใครอยู่ในประเทศไทยบ้าง คนเก็บคน 30,000 40,000 ก็ว่ากันไป อ่ะ นะ อย่างน้อยก็เก็บไปเลย นะ ใครไม่อยู่ก็ขึ้นยกเลิกไง ใช่ปะ อันนี้มันปัญหาเรื่องกระจอกกระแจกอย่างเงี้ย เนี่ย ดีเคโกเนี่ยนะ မၢင်လွင်ႈမၼ်းမဵဝ်းၼႆႉ ပီႈၼွင်ႉၶဝ် ၼႃႈႁူဝ်လေႃႉမၢၵ်ႈၼႃႇ။ แต่ว่าของเล่นก็ไม่ใช่ วันนี้ผมจะบอกทหารทุกหน่วยทุกการในประเทศไทยนะ ผมเห็นใจด้วย ผมเห็นใจ แล้วก็ผมเห็นด้วย ที่ว่าให้กองทัพว้าถอยออกชายแดนเนี่ย ผมก็เห็นกับทหารไทยในประเทศไทยอยู่นะ แต่ว่าเขาไม่สนใจ แต่ว่าเขาไม่เห็นคุณค่า เขาไม่เห็นคุณค่าทหารของไทยไง เพราะอย่างนั้น เขาไม่ยอมถอย เพราะอะไร ผมจะบอกว่าฝากถึงทหารของไทย ให้เข้มข้น ให้ลงมือให้เร็วที่สุด ว่ากลุ่มว่าอยู่กับชายแดนประเทศไทย หนองอุก ผาปกแกม นากองมู ฮะ ปง อะไรต่างๆ ไอ้ เวียงหลวง เวียงแหม ทีนี้ ขอให้ทหารของคนไทย นะ แถมกำลังแล้วก็คน เข้าไปดูเว้ย ให้เขาถอยดิ เขาไม่ถอยไม่ได้หรอก ถ้าเขาไม่ถอย คนไทยขอให้เขาถอย เขาไม่ถอย คือว่าเขาไม่เห็นคุณค่าของคนไทยในประเทศไทยไง ข้อความที่ว่าคนไทยขอให้กลุ่มว้าแดง WF ให้ถอยออก เขาไม่ถอย คือว่าเขาไม่เห็นคุณค่า เขาไม่เห็น คือว่าเขาไม่ไหว้คุณค่าของประเทศไทยไง เพราะว่าอย่างนั้นผมจะมาอธิบายตรงนี้ จุดนี้ให้ทหารในประเทศไทยเข้มงวดดำเนินการ ให้ WF ชื่อว่าถอยออกให้ได้ ไม่ได้ ถ้าไม่ถอยไม่ได้นะครับ เพราะว่ามันมียาเสพติดวุ่นวายกับประชาชนมากมาย การลักลอบเข้ามาก็มีมากมาย ผมรู้ เพื่อนั้นแหละ ผมจะอธิบายให้ทหารเข้มข้น ไม่ว่าแดง ไม่ว่ากลุ่มว่าจุดไหนก็ช่าง เอาเครื่องบินไปดูไป เพราะว่าหน้าที่ตัวเองมีอยู่แล้ว ทำไมต้องโกเขา ทำไมต้องกลัว ทำไมต้องยอม ทำไมต้องยอม ยอมเพื่ออะไรอ่ะ เพราะว่าว้าเขาไม่ยอมเรา เรามีประเทศ มีบ้าน มีเมือง ทำไมเราต้องกลัว ทำไมเราต้องอับอายเขา นะ ประเทศไทยมีอาวุธสงครามมากมายอยู่แล้ว ไม่ต้องกลัว เพราะว่ามัน ไอ้ว้าแดงเขาเนี่ยสร้างปัญหาประเทศไทยมาก รวดเร็วมากพอแล้ว นี่แหละ วันนี้ผมจะอธิบายให้จบ ขอให้ทหารน่ะ เจ้าหน้าที่คุ้มครองและปฏิบัติหน้าที่ให้เต็มที่ ว้าแดงก็ไม่ถอย ก็ต้องจำถอยอยู่แล้ว ไม่ถอยไม่ได้ ไม่ถอยก็คือว่าคนไทยไม่อยากให้มีปัญหาอยู่แล้วใช่ไหม นี่ ทุกวันเนี่ย คนค้ายาลุกจากในประเทศไหนมาบ้าง ၼႆႉလႄႈ ၽိူဝ်ႇဝႃႈ ယႃႇႁႂ်ႈ ประชาชนอยู่ดีกินดี ให้ทหารเข้มแข็ง แล้วก็กวาดล้างให้ได้ ยาเสพติดเนี่ยนะ ปฏิบัติหน้าที่ให้เต็มที่นะครับ ผมไม่ อันนี้นะ ผมก็เหนื่อยเหมือนกันนะ ผมจะอธิบายให้คนไทยรับทราบว่า ว่าแดงเนี่ยไม่ใช่ คือว่าอะไรอะ ค้ายา ค้ายุกอย่างเงี้ย เอายุกเอายามาให้คนไทยได้กิน ให้คนไทยได้จับติดยา ยาเสพติดอย่างนั้นอย่างเงี้ย วุ่นวายกันทั้งประเทศ มันไม่ใช่ความดีสำหรับประเทศของเรา ไม่ใช่ความดีสำหรับประชาชนของเราไง ผมอยากอธิบายตรงนี้ แล้วก็ดำเนินการให้เจ้าหน้าที่ทุกหน่วยทุกการดำเนินการเนาะ กวาดล้างให้ได้ ยาบ้าเนี่ย ผมก็ไม่ต้องการนะครับ ทุกวันเนี่ย ที่ไทยใหญ่ลำบากลำบน หนีสงครามอย่างเงี้ย ก็เพราะว่ายาบ้านี่แหละ ใครสร้างขึ้นมา คือว่าแดงนั่นแหละนะ ผมก็บอกตรงนี้แหละ ให้เจ้าหน้าที่ติดตามให้ได้ จับให้ได้ เข้มข้นให้ได้ ภาคเหนือนะครับ สวัสดีครับ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ၶႃႈယႃႇၸႃႉယွၼ်းၽၢၵ်ႇၼႆႉၼႃႇ ယႃႇပေဝႃႈ ၶဝ်ၶႃႈလဵၼ်ႈၵၢၼ်မိူင်းၼႃႇ၊ ၶဝ်ၶႃႈ ပေႃးၶႃႈလဵၼ်ႈၼႆ လဵၼ်ႈတႄႉ ၺွပ်းတႄႉၼႃႇ၊ သူၸဝ်ႈတေၺႃးၼႆႉ။ ၵွပ်ႈပိူဝ်ႈၼၼ်လႄႈ မႃးမဵဝ်းမႃးလေႃးၼႆႉ ၶႃႈဢမ်ႇၶႂ်ႈလၢတ်ႈဢႃႈ ၼေႃႈ။ ဢေႃႈၶႃႈ ပီႈၼွင်ႉၶဝ် ႁဝ်းၶႃႈပဵၼ်ၵူၼ်း ႁဝ်းၶႃႈမီးၼမ်ႉၸႂ်။ ဝၼ်းမိူဝ်ႈၼႆႉၼႆႉ တၢင်းတပ်ႉသိုၵ်း ပျီႇတုၸိတ်ႉ တေပၢင်ႇဝၢၼ်ႈႁႆးဝႃႈ၊ ဝၢၼ်ႈႁႆးၵေႃႈ သမ်ႉတေပၢင်ႇပျီႇတုၸိတ်ႉ ၸုမ်းၸဵတ်းဝႃႈၼႃႇ။ ၵဝ်ၶႃႈၶႂ်ႈၶူဝ်ၵျႃႉၼႆႉ ပျီႇတုၸိတ်ႉ ၸုမ်းၸဵတ်းၼႆႉ တၢင်းၵႃလိၵုၼ်ႁဵင်ၼႆႉၼႃႇ ၼႆႉ တပ်ႉသိုၵ်း SSPP ၵမ်းမႃး တေပၢင်ႇပႅတ်ႈ။ ၵဝ်ၶႃႈၵေႃႈ ဢမ်ႇပွင်ႇၸႂ်ၼႃႇဝႃႈ ဢၢႆႈတပ်ႉသိုၵ်းဝၢၼ်ႈႁႆး မၼ်းၶႂ်ႈၵႂႃႇလၢင်ႉ ပျီႇတုၸိတ်ႉ ၵူႈမူႇၵူႈၸုမ်းဢႃႈ ၼႃႇ။ ပေႃးဝႃႈ ၽႂ်ပဵၼ်ပျီႇတုၸိတ်ႉမႃး လၢတ်ႈၵႂၢမ်းမႃး ပေႃးၼႆၸိုင် တေၺႃးမူတ်းဢႃႈ တေမီးပၢင်တိုၵ်းၶိုၼ်ႈမႃး။ ၵဝ်ၶႃႈၶႂ်ႈၶူဝ်ၵျႃႉၼႃႇ ၵၢၼ်တေပဵၼ်ၵဵမ်းၵဵမ်း ၼႃႇ။ ၼၢင်းယိင်းၵေႃႉလဵဝ်ၼႆႉ သမ်ႉၵႂႃႇမတ်ႉၸွၵ်းႁေဝႃႈ တပ်ႉသိုၵ်းၶူဝ်းၶဵဝ် ဢမ်ႇယူႇလႆႈယဝ်ႉ တေမိူဝ်းယဝ်ႉ မိူဝ်းယဝ်ႉၶႃႈၼႆ။ ၼႆႉ ၵဝ်ၶႃႈလႆႈႁဵၼ်းၵၢၼ်မိူင်းၼွၵ်ႈမိူင်းၼႆႉ ၵဝ်ၶႃႈၶႂ်ႈၶူဝ်ၵျႃႉၼႃႇ။ ၵဝ်ၶႃႈၶႂ်ႈၶူဝ်ၵျႃႉၼႃႇ။ ၶူဝ်ယဝ်ႉၵွၼ်ႇၼႃႇ။ ပႆဝၼ်းပႆၺႃး တပ်ႉသိုၵ်းဝၢၼ်ႈႁႆးၼႆႉ မီးမွၵ်ႈၼႆႉၼႃႇ။ ၼၢင်းယိင်းၵေႃႉလဵဝ် ပဵၼ်ပႃႈပဵၼ်ႁဝ်းၼႆႉ မတ်ႉမၼ်းၼႆႉ ဢလူဝ်း ပၢႆးပိၺ်ႇၺႃႇမၼ်း မီးမွၵ်ႈၼႆႉၵေႃႈ ၶဝ်ဝႃႈၼႆ မၼ်းငိူဝ်ႈဝႃႈငိူဝ်ႈ ၸႂ်တႅမ်ႇတီႈသုတ်းဢႃႈ ႁႃႉ။ ငိူဝ်ႈဝႃႈငိူဝ်ႈတႄႉ ငိူဝ်ႈဝႃႈ ဢူဝ်း ဢိူဝ်ႈ ၵႂႃႇၶၢႆတၢင်းၵိၼ်တၢင်းလူႇ ၶႂ်ႈၵိၼ်သင်ၵေႃႈ ပိူၼ်ႈတၢင်ႇၵႃးတၢင်ႇလူတ်ႉမႃးၼႆ မႃးထိုင်ၼႂ်းတပ်ႉသိုၵ်းၵမ်းၼႆႉ ပိူၼ်ႈဝႃႈ မိူဝ်းယဝ်ႉ ဢမ်ႇယူႇလႆႈ မိူင်းတႆးပွတ်းၸၢၼ်းဝႃႈ သမ်ႉမႃးၸိူင်ႉၼႆၵေႃႈ ဝႃႈၽိတ်းဝႃႈ။ ယူႇလႆႈ ဢမ်ႇယူႇလႆႈၵေႃႈ ယူႇတီႈတပ်ႉသိုၵ်း ယူႇလႆႈၵေႃႈ ယူႇတီႈတပ်ႉသိုၵ်း ၶႅမ်ႉၶႅင်ၵၼ်လူး ၸင်ႇၵဵဝ်ႇၵူၼ်းမိူင်းသင်ဢႃႈ။ ၵဝ်ၶႃႈၶႂ်ႈဝႃႈသူငိူဝ်ႈယဝ်ႉငိူဝ်ႈထႅင်ႈ ယဝ်ႉ။ SSPP ၸိူဝ်းၼၼ်ႉၼေႃႈ တီႈမႃးလႄႈ ၸိူဝ်းလႄႈ ၸၵႃးမႃး ၸၵႃး ထုၺ်း မြန်မာ SSPP ၼေႃႈ။ သပႃႉၶူၺ်း ၸႃႉမႃးလႃႈ ႁႃႉ FP ဢေႇ ကျွန်တော် ဒီမှာလည်း ထည့်တယ်၊ ကျွန်တော်တို့ ကြည့်တယ်၊ ဟုတ်လား။ ဘာလို့ မကောင်းဘူးလား။ ဘာလို့ တက္ကမများနဲ့ မကောင်းဘူးလား။ ဟမ်၊ လီၸႃႉမလား၊ သပႃႉၸႃႉမလား၊ ဢၢႆႈ FP ဢေႇ တပီႇဢေႇ ၼႆႉ။ ၵႂၢမ်းမၢၼ်ႈၼႆႉ ပေႃးၶႂ်ႈလၢတ်ႈၼႆႉ ပေႃးၵႂၢမ်းမၢၼ်ႈၼႆႉ မၼ်းတေၸိူဝ်ႉၶိူဝ်းဝႆႉ။ ပေႃးလၢတ်ႈယဝ်ႉ မၼ်းၶႂ်ႈၶႅမ်ႉ မၼ်းတေ ၼေႃႈ။ ၶဝ်တေဝႃႈ ၵူၼ်းမိူင်းၼႆႉ ယူႇမိူင်းတႆး ပဵၼ်ၸႂ်ၶူဝ်းၶဵဝ်ၸိူဝ်းၼၼ်ႉ တေဝႃႈ တႆးၵၼ် မိူဝ်းၸႂ်ဝၼ်းႁႆးလႄႈ တႆးၼႆႉ ၶဝ်ပွႆးဝၼ်းႁႆးလႄႈႁႃႉၼႆ သူယႃႇပေဝူၼ်ႉၶႃႈ။ ပေႃႈမႄႈၵူၼ်းမိူင်း ဢၼ်ပဵၼ်ၸႂ်ၶူဝ်းၶဵဝ်ၸိူဝ်းၼၼ်ႉ သူယႃႇပေဝူၼ်ႉၼႃႈ။ သူယႃႇပေဝူၼ်ႉဝႃႈ ၵူၼ်းမိူင်းၼႆႉ ၶဝ်မိူဝ်းဝၼ်းႁႆးလႆႈ။ တပ်ႉသိုၵ်းၼႆႉ သမ်ႉမႃးပဵၼ်တပ်ႉသိုၵ်းတႆး ပေႃးဝႃႈ ၵူၼ်းမိူင်းၼႆႉ မိူဝ်းလႆႈႁဵတ်းသင်လႃႇ၊ ပတ်ႉၵူၼ်းမိူင်းလႆႈ မိူဝ်းလႆႈ မိူဝ်းဢႅဝ်ႇလႆႈ မိူဝ်းလႄႇလႆႈ ႁဵတ်းသင်။ ထၢမ်ၵေႃႈလႆႈလူး။ ၵဝ်ၶႃႈမိူဝ်းလႆႈ ပေႃးဝႃႈ ဝၼ်းထီႉ လိူၼ်ထီႉ 5 ၵဝ်ၶႃႈမိူဝ်းၼၼ်ႉ ၼႃႈ ဝၼ်းထီႉ 18 18 လႄႈ ဝၼ်းထီႉ 18 လႄႈ 12 ၼႂ်းဝၼ်းထီႉ 3 ၵဝ်ၶႃႈမိူဝ်းထိုင်ဝၢၼ်ႈႁႆးလူးၼႃႇ၊ ၵဝ်ၶႃႈမိူဝ်းမႃးၼႃႇ ဝၢၼ်ႈႁႆး ႁီမီးမိူဝ်းယဝ်ႉ ႁႃႉ။ ၶူဝ်ၼမ်ႉၵတ်း မိူင်းသူႈ မိူင်းၵဝ်ၶႃႈ မိူဝ်းၶႃႈမႃး မၼ်းမီးၽွၼ်းလီသင်ၼႃႇ တႃႇၵူၼ်းမိူင်း။ မီးလွၵ်းလၢႆး သူၽႅၼ်ၵၢၼ်ဝႃႈ တေယွၼ်းငိုၼ်းၵႃႈၼၼ်ႉၵႃႈၼႆႉ ယွၼ်းၵႃႈလူတ်ႉ ယွၼ်းၵႃႈၶွၼ်ႇလူတ်ႉၶွၼ်ႇၵႃးၼၼ်ႉၼႄႇ ၶူဝ်ၼမ်ႉၵတ်း မိူင်းႁီမီးမိူဝ်းဢႃႈ ယိုဝ်းတၢႆ တူၵ်းၶူဝ်ၼမ်ႉၵတ်းၵေႃႈလႆႈမႃးႁူႉ မႂ်းလၢတ်ႈဢၢႆ တၢႆမူတ်းၵေႃႈ ၼႂ်းတၢင်းဝၢၼ်ႈႁႆးမႂ်း ၵဝ်ၶႃႈႁၼ်မူတ်းဢႃႈ မႂ်းၶႂ်ႈမႂ်းတေဝႃႈ မီးပီႈမီးၼွင်ႉၵဝ်ၶႃႈ ယႃႇၸႂ်ဢႃႈ မီးဢႃႈ ၵဝ်ႁဵတ်းမႂ်း မႂ်းလႆႈၵေႃႈလႆႈဢႃႈ မႂ်းၶႂ်ႈ ၼႃႈ ၵဝ်ယိုဝ်းမႂ်းတၢႆ မႂ်းလႆႈၵေႃႈ မႂ်းၶႂ်ႈ မႂ်းယႃႇပေလၢတ်ႈၼမ်ၵူၺ်း ၼႃႈ တပ်ႉသိုၵ်းဝၢၼ်ႈႁႆး မႂ်းဝႃႈ ၵဝ်မီးပီႈၼွင်ႉၵူၺ်း ၼႃႈ ပီႈၼွင်ႉၵဝ်ၼႆႉ ၸွႆႈၸွမ်း ၵဝ်ၶႃႈၸွႆႈ ၸွႆႈတိၵ်းတိၵ်း ငိုၼ်းၼႆႉ ၽၢႆႇပီႈၼွင်ႉၵဝ်ၼႆႉ ယူႇၼႂ်းတပ်ႉသိုၵ်းဝၢၼ်ႈႁႆးၼႆႉ ၵဝ်ၶႃႈၸွႆႈတိၵ်း မီးပၢၵ်ႇ ၵဝ်ၶႃႈၸွႆႈပၢၵ်ႇဢႃႈ ပေႃးၵဝ်ၶႃႈလူဝ်ႇမႃး ၸဵပ်းၶေႃးမႂ်းၵမ်းလဵဝ်ဢႃႈ ယိုဝ်းတၢႆၵမ်းလဵဝ်ဢႃႈ မႂ်းလၢတ်ႈၼမ်ၵူၺ်း ဢၢႆႈဢိူၺ်း ၼႃႈ ၵဝ်ၶႃႈဢမ်ႇလၢတ်ႈၸဝ်ႈၵူၺ်း ပီႈၼွင်ႉႁၵ်ႉၵူၼ်းမိူင်း ၸိူဝ်ႉၶိူဝ်းတူဝ်ၵူၼ်း မီးၼမ်မီးလၢႆဢႃႈမႂ်း ၼႃႈ မၼ်းတေဝႃႈ ၵဝ်ၶႃႈၼႆႉ ယၢတ်ႇၸႃႇၼႆႉ မၼ်းတေဝႃႈ မၼ်းလဵၼ်ႈမိူၼ်ၸိူင်ႉမႂ်း ဢၢႆႈၼႆႉ ဢၢႆႈၵႂၢႆးၵိၼ်ၶႅင်မႃ မၼ်းၸိူင်ႉမႂ်း ၵူၼ်းလူင်ၸိူင်ႉသႃႇၸိူင်ႉမႂ်း ၼႃႈ တၢႆဢိူဝ်ႈ တၢႆဢိူဝ်ႈ မႂ်းၼႆႉ မႂ်းလၢတ်ႈၼမ်ဝႆႉ ပေႃးမႂ်း ၼႃႈ ပီႈၼွင်ႉၵဝ်ၶႃႈ ၽူႈယႂ်ႇၵူၼ်းလူင် ၼႂ်းတပ်ႉသိုၵ်းဝၢၼ်ႈႁႆးမီး မႂ်းၶႂ်ႈ မႂ်းပႆႇလၢတ်ႈၼမ်ဝႆႉ ဢၼ်ႁၵ်ႉပေႃႈမႄႈၵူၼ်းမိူင်းမီးမႂ်း မႂ်းလၢတ်ႈၼမ်ဝႆႉ ပိူၼ်ႈႁၼ်ႁိူၼ်းမႂ်း ပိူၼ်ႈႁၼ်တီႈယူႇမႂ်း ႁိူၼ်းမႂ်း မိူၼ်ႁိုဝ်မိူၼ်ႁိုဝ် ပိူၼ်ႈထၢႆႇမႃး သူင်ႇမႃးၼႆႉ ႁႃႉ မႂ်းၶႂ်ႈၼႃႈ မႂ်းၶႂ်ႈႁၼ် ဢၢႆႈၼႆႉ မႂ်းလၢတ်ႈလႄႈ ၵမ်းတၢႆမႂ်း မႂ်းလၢတ်ႈဝႆႉ ပေႃးဢမ်ႇၸိမ်ႇၸႂ် မႂ်းလၢတ်ႈၼႃႈ မႂ်းသဵၼ်ႈၼႆႉတႆးၼႃႈ ႁႃႉ မႂ်းလႆႈလၢတ်ႈၼမ်ၼႃႇ တၢႆၼႃႈ မႂ်းလႆႈမႂ်းတၢႆၼႃႈ မႂ်းလၢတ်ႈၵူၺ်း ၸိမ်ႇၸိုဝ်ႈၸႂ် မႂ်းယႃႇပေလၢတ်ႈၵူၺ်းၼႃႈ။ မႂ်းထၢင်ႇဝႃႈ ၵဝ်ယၢတ်ႇၸၢႆးပဵၼ်ႁိုဝ်ဝႆႉဢႃႈ ၼႂ်းဝၢၼ်ႈႁႆးၼႆႉ မႂ်းတေဝႃႈပဵၼ်ၽႂ်ၼႃႈ မႂ်းၵေႃႈႁူႉ ႁႃႉ လုၵ်ႈၸဝ်ႈၵေႃႉလႂ် တေမႂ်းႁူႉၸၵ်း ၸဝ်ႈၽႃႉပႃးလႂ် ၵေႃႉလႂ် ၵေႃႈထၢမ်မႃးလူး ၵေႃႈယင်းထၢမ်မႂ်းဝၼ်းမိူဝ်ႈၼႆႉလူး ၵဝ်တႅပ်းၶေႃးဝၼ်းမိူဝ်ႈၼႆႉ ၵဝ်ပၼ်ငိုၼ်းၼႃႈ တႅပ်းၶေႃးသူင်ႇထၢႆႇႁုပ်ႈမႃးပၼ်ၵဝ်ၵေႃႈလႆႈ ၵမ်းၼႆႉဢႃႈ ၵမ်းၼႆႉၵေႃႈလႆႈဢႃႈ ၼႃႈ ၵမ်းၼႆႉၵေႃႈလႆႈဢႃႈ ပေႃးၵဝ်ၵေႃႈဢမ်ႇၶႂ်ႈႁဵတ်းဢႃႈ ပေႃးၵဝ်ႁဵတ်းၼၼ်ႉ မၼ်းတေဝႃႈ ၵဝ်ၼႆႉ ပဵၼ်ၽူႈယႂ်ႇၵူၼ်းလူင် တွၼ်ႈတႃႇလုၵ်ႈလၢၼ်ၸဝ်ႈၽႃႉၼႆႉ တွၼ်ႈတႃႇလႆႈႁဵတ်း တွၼ်ႈတႃႇၵူၼ်းၵၢၼ်လီ တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ ပေႃးၵဝ်ႁဵတ်းၵၢၼ်လီဢမ်ႇလီ မၼ်းတေဢမ်ႇၶႅမ်ႉဢႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ၵဝ်ၽၢၵ်ႇထိုင်မႂ်း ၵဝ်တႅပ်းၶေႃးမႂ်းလႄႈ မႂ်းလႄႈၵေႃႈလႆႈဢႃႈ ၼႃႈ ၼႃႈ ၵဝ်လၢတ်ႈၽၢၵ်ႇထိုင်မႂ်း ၵဝ်ပဵၼ်လုၵ်ႈၸဝ်ႈၽႃႉတီႈလႂ် ၸႄႈဝဵင်းလႂ် ၵဝ်ထၢမ်မႂ်းလူး တေႃႇမႂ်းႁူႉ ၸဝ်ႈၽႃႉၵေႃႉလႂ်ၼႃႈ လုၵ်ႈၸဝ်ႈၽႃႉၵေႃႉလႂ် တိုၵ်ႉၵိုတ်းဝႆႉၼႃႈ လုၵ်ႈလၢၼ်မႂ်းၼႆႉမႂ်း ဢၢႆႈၵူၼ်းၸိူဝ်းၼၼ်ႉၼႆႉ ႁႅမ်မိူၼ်မႃလႄႈ လုၵ်ႈလၢၼ်ၸဝ်ႈၾႃႉတႆး ယႃႇပေဝႃႈဢမ်ႇမီးဝႆႉ ၼႃႈ။ ၼႃႈ တီႈလၢၼ်ႉၵႃႈပွင်ႇၵႃႈပဵၼ်ၼႆဝႃႈ ၵဝ်ၵႄႈၼႃႈ ၵဝ်ဢုတ်ႇၵဵင်ႇႁႂ်ႈၼိုင်ႈတပ်ႉသိုၵ်းႁႂ်ႈ ၵဝ်သဵၼ်ႈၼႂ်းတပ်ႉသိုၵ်း ၸုမ်းၼၼ်ႉၸုမ်းၼႆႉ ဢမ်ႇလႆႈၵူၺ်း။ လုၵ်ႈလၢၼ်ၸဝ်ႈၾႃႉၵူႈ ၸဝ်ႈၾႃႉၼႆႉ ၵူႈၸဝ်ႈၼႆႉ တိုၵ်ႉမီးဝႆႉ မႂ်းယႃႇပေဝႃႈဢမ်ႇမီးဝႆႉ မႂ်းၵႆႈႁူႉ ၼႃႈ။ ဢၢႆႈငိုၼ်းပၢၵ်ႇသွင်ပၢၵ်ႇၼႆႉ မၼ်းတူၺ်းလၢႆးႁႃႉ မၼ်းမီးပရယူတ်ႇသင်မႃးၶဝ် တႅပ်းၶေႃးမႂ်း ငိုၼ်းပၢၵ်ႇၼႆႉၵေႃႈ ၶျဵတ်ႉၼႄမႂ်းၶဝ် မႂ်းပေႃးမႅၼ်ႈႁႅၼ်ႇၼႃႇ ၼႃႈ။ မၼ်းၵေႃႈထၢင်ႇဝႃႈ တႆးၼႆႉ လုၵ်ႈလၢၼ်ၸဝ်ႈၾႃႉတႆးၼႆႉ မီးႁႃႉ။ ဢၢႆႈၼႆႉ ၸိူင်ႉၼႆၼႆႉ မၼ်းထၢင်ႇလဵၵ်ႉတႆးၵႄႈမႃး လုၵ်ႈလၢၼ်ၸဝ်ႈၾႃႉၼႆႉ။ ဢၢႆႈၼႆႉ ၶဝ်ထၢင်ႇလဵၵ်ႉလုၵ်ႈလၢၼ်ၸဝ်ႈၾႃႉ တိုၵ်ႉဝႃႈ လုၵ်ႈလၢၼ်ၸဝ်ႈၾႃႉ မီးဢဝ်ၼႂ်းမိူင်းတႆးၼႆႉ။ ၼႃႈ ၶႃႈယွၼ်းၽၢၵ်ႇထိုင်မႂ်း သူၵူၼ်းတီႈဢမ်ႇႁူႉလိူင်ႈဢႃႈ ၵူၼ်းတီႈဢမ်ႇၶဝ်ႈၸႂ်ၵဵမ်းၵၢၼ်မိူင်းဢႃႈ တေဝႃႈလုၵ်ႈလၢၼ်ၸဝ်ႈၾႃႉၼႆႉမီးဢႃႈ။ ၸဝ်ႈၾႃႉမၼ်းမီးလၢႆပႃး။ ဢၢႆႈၵူၼ်းဢၼ်ၸိူင်ႉဢၢႆႈမႃဢဝ်လႆႈၶေႃၼႆႉ ၶႂ်ႈပဵၼ်ၸဝ်ႈၾႃႉတႆးဢႃႈ ဢမ်ႇပဵၼ်လႆႈလူး။ ငိုၼ်း 500 ထိုင် 500 ႁဝ်းဝႃႈ 100,000 ငိုၼ်းထႆးၼႆႉ ဢႃႈ ပၢၵ်ႇဢႃႈ တႅပ်းႁူဝ် ပိူၼ်ႈတိုၼ်းႁဵတ်းလႆႈယဝ်ႉ။ ယဝ်ႉ ၵွပ်ႈၼၼ်လႄႈ ၸင်ႇဝႃႈ ဢမ်ႇၶႂ်ႈလၢတ်ႈၼမ်ဢႃႈ ၵူၼ်းတီႈထၢင်ႇလဵၵ်ႉတႆးၼႆႉ လုၵ်ႈလၢၼ်ၸဝ်ႈၾႃႉတႆးၼႆႉ ပိူၼ်ႈထၢင်ႇလဵၵ်ႉၼႆႉ မိူဝ်ႈလဵဝ်ၼႆႉ ၶဝ်ဢမ်ႇၶႂ်ႈဢုပ်ႇၼႃႈ။ မႃးလႄႈ မၼ်းယင်းမၼ်းတုမ်ႉတိူဝ်ႉၵၼ်ၼေႃႈ။ တႆးႁဝ်းၼႆႉ မၢင်ၸိူဝ်းၼႆႉ ႁူႉၵႂၢမ်းပိူၼ်ႈၼႆႉ လၢတ်ႈၵႂၢမ်းပိူၼ်ႈလႆႈၼႆႉ ထၢင်ႇလဵၵ်ႉတႆးၶိုၼ်းၼႃႇ။ ၽႂ်ပဵၼ်လုၵ်ႈၸဝ်ႈၾႃႉၼႆႉ ၽႂ်ပဵၼ်လုၵ်ႈၽူႈယႂ်ႇၵူၼ်းလူင်ၼႂ်းမိူင်းတႆး ပဵၼ်ၽႂ်လၢႆလၢႆၼႆႉ ၶဝ်ဢမ်ႇလႆႈၽႅၼ်တူၺ်းဢႃႈ။ ၶဝ်ထၢင်ႇလဵၵ်ႉပိူၼ်ႈၵူၺ်းၼႃႇ ၶဝ်ထၢင်ႇလဵၵ်ႉဢႃႈ။ ၶဝ်လိုမ်းမူတ်းဢႃႈ ၸိူင်ႉၼၼ်ၼႃႇ။ ၵဝ်ၶႃႈၵေႃႈ ပဵၼ်လုၵ်ႈလၢၼ်ၸဝ်ႈၾႃႉမိူင်းတႆးၵေႃႉၼိုင်ႈၼႃႇ ၵဝ်ၶႃႈဢမ်ႇၵူဝ်ဢေႃႈ ၼႃႇ။ ၵဝ်ၶႃႈပဵၼ်လုၵ်ႈလၢၼ်ၸဝ်ႈၾႃႉၵဵင်းတုင်ၼႃႇ ၵဝ်လၢတ်ႈၼႄမႂ်း။ ၵတ်ႉၶႅၼ်ႇၵႄႈမႃး ၼေႃႈ။ လီၵႄႈ တၢင်းႁူႉမႂ်း တၢင်းမူၼ်ႈမႂ်း တၢင်းလၢတ်ႈမႂ်း တၢင်းႁဵတ်းမႂ်း ႁဵတ်းႁႂ်ႈလႆႈၵႄႈၼၢင်းၼႃႇ ပၼ်ႁႅင်းမႂ်းယူႇ။ ၵူၺ်းၵႃႈ မႂ်းပၼ်ႁႅင်းပိူၼ်ႈၵႂႃႇ ၵူၼ်းမိုဝ်းလူင်းႁဵတ်းႁႂ်ႈလႆႈ ၵဝ်ၶႃႈတေၽၢၵ်ႇထိုင်မႂ်းဝႃႈ မႂ်းၸိူင်ႉၼင်ႇဝႃႈ မႂ်းႁဵတ်းဝႆႉတၼ်းတႃႇမႂ်း တၼ်းတႃႇၸၢတ်ႈပၢၼ်မႂ်းၵူၺ်းၼႃႇ။ မႂ်းငိၼ်းၼႃႇ မႂ်းႁဵတ်းဝႆႉတၼ်းတႃႇၸၢတ်ႈပၢၼ်မႂ်းၵူၺ်း။ ပိူၼ်ႈတႄႉ ပိူၼ်ႈသူၼ်ၸႂ် လွင်ႈမႂ်းႁဵတ်းသင် မႂ်းၶႂ်ႈႁဵတ်းသင် ၶႂ်ႈသၢင်ႈသင်ၵေႃႈ လွင်ႈၶွင်မႂ်း လွင်ႈသုၼ်ႇတူဝ်မႂ်း။ ၵူၺ်းၵႃႈ မႂ်းႁဵတ်းၼႆတႄႉ မႂ်းၵေႃႈၶႃႈမႂ်းၵူၺ်း ၸဵပ်းၶွင်ႈၵႂႃႇတၢင်းပိူၼ်ႈၼေႃႈ။ ဢၼ်ပိူၼ်ႈတႄႉ ပိူၼ်ႈႁဵတ်း ပိူၼ်ႈဝႃႈတၼ်းတႃႇလႆႈသၢင်ႈတၼ်းတႃႇဝၢၼ်ႈမိူင်း ပိူၼ်ႈသူၼ်ၸႂ်လွင်ႈၸၼ်ႉတႅမ်ႇ လွင်ႈပၢႆးဝူၼ်ႉၶွင်မႂ်းၼႃႇ။ ဢူဝ်ႇၶေႇ။ ဢၼ်ၼႆႉ ႁီၼႆႉ မႃးၵႃႈၸုတ်ႈလႆႈဢူဝ်ႈရေႇ။ ႁီၼႆႉ မႃးၵႃႈၸုတ်ႈလႆႈဢူဝ်ႈရေႇ ၶိုဝ်းဝႃႈ ၽႂ်ႁူႉတီႈပွင်ႇမၼ်း ၵႂၢမ်းၵလႃး ၵႂၢမ်းဢိၼ်းတီးယႃး ၽႂ်ႁူႉတီႈပွင်ႇမၼ်း။ ႁီၼႆႉ မႃးၵႃႈၸုတ်ႈလႆႈဢူဝ်ႈရေႇ ၽႂ်ႁူႉတီႈပွင်ႇမၼ်းၼႃႇ။ ဢၼ်ၼႆႉလႃႇ ဢၼ်တီႈဢဝ်ၼိဝ်ႉမိုဝ်းပုၵ်းဝႆႉလူင်းၼႆႉ ၵႂၢမ်းဢင်းၵိတ်ႉၵေႃႈလႆႈ ၵႂၢမ်းၵလႃးၵေႃႈလႆႈ ၼေႃႈ။ ႁီၼႆႉ မႃးၵႃႈၸုတ်ႈလႆႈဢူဝ်ႈရေႇ ၼေႃႈ။ ၵူၼ်းၸၼ်ႉတႅမ်ႇ ငိူဝ်ႈယဝ်ႉငိူဝ်ႈထႅင်ႈ။ ၶဝ်ထၢင်ႇလဵၵ်ႉတႆးႁဝ်းၼႃႇ ၶဝ်ထၢင်ႇလဵၵ်ႉတပ်ႉသိုၵ်းၶူဝ်းလၢႆးၼႃႇ။ ၼႂ်းဝၼ်းမိူဝ်ႈၼႆႉ ၶႃႈယႃႇၸႂ်ယၢၼ်ၽၢၵ်ႇထိုင်တပ်ႉသိုၵ်းၶူဝ်းလၢႆးႁဝ်း ၶတ်းၸႂ်ၶႃႈ တွၼ်ႈတႃႇၵူၼ်းမိူင်း တွၼ်ႈတႃႇၵူၼ်းတင်းၼမ် ၽၢၵ်ႇထိုင်ၶူဝ်းလၢႆး ၶတ်းၸႂ် ယႃႇပေၵူဝ်ၶႃႈ။ ၽႅၼ်ႇလိၼ်ဝၢၼ်ႈမိူင်းၼႆႉ ပဵၼ်ၶွင်ၶူဝ်းလၢႆးဢႃႈ။ ၶူဝ်းလၢႆးမီးၼႃႈတီႈၵုမ်းၵမ် ၶူဝ်းလၢႆးမီးသိတ်ႉလႆႈ ၶူဝ်းလၢႆးမီးပုၼ်ႈၽွၼ်း တွၼ်ႈတႃႇလႆႈၵႂႃႇလႆႈၵူႈတီႈၶႃႈ။ ယႃႇပေၵူဝ်ၽႂ် ယႃႇပေတူၵ်းၸႂ်ၶႃႈ။ ၵူၼ်းမိူင်းၵေႃႈ ပၼ်ႁႅင်းတၢၼ်ႇမၼ်းတင်းလၢႆၶႃႈ။ ယႃႇပေၵူဝ်ၶႃႈ။ ၶတ်းၸႂ်သၢင်ႈ တွၼ်ႈတႃႇတပ်ႉသိုၵ်းၶိုၵ်ႉ တေႁိုဝ်ႁိူင်း တွၼ်ႈတႃႇတေၶိုၵ်ႉၵပ်း မၼ်းၸႂ်ႈမိူင်းပိူၼ်ႈၼၼ်ႉ ၶတ်းၸႂ်ၶႃႈ။ ၵဝ်ၶႃႈယႃႇၸႂ်ယူႇတီႈၼႆႈ ၵဝ်ၶႃႈတူၺ်းၸွမ်း ၶတ်းၸႂ်ၸွမ်း ပၼ်ႁႅင်းၸွမ်း ၸွႆႈလိူဝ်ၵႂႃႇထႅင်ႈ ၼႆၶႃႈၼေႃႈ။ မႂ်ႇသုင်ၶႃႈ။ ၶဝ်လႃႈ ယိၼ်းမႃးၵႃႈၸူးလႆႈဢေႃႈၼႆႉ ငႃႈလူမ်းမႃး ဝႃႈၵႃႈမႃး မႃးလၢတ်ႈၵေႃႈ ဢမ်ႇၶႅမ်ႉၼေႃႈ။ ၵႂၢမ်းၵလႃးၵေႃႈလၢတ်ႈၼႃႇ ဢိၼ်းတီးယႃးၼႃႇ။ ၵူၼ်းႁဝ်းၼႆႉ ႁဝ်းလူဝ်ႇလႅတ်း ႁဝ်းဢမ်ႇၸႂ်ႈလႆႈငိူဝ်ႈၼႃႇ။ ၵႂၢမ်းၵူႈၽႃႇသႃႇၼႆႉ ႁဝ်းၶႃႈတေလႆႈႁူႉ။ ၸႂ်ႈဝႃႈ ႁဝ်းၶႃႈဢမ်ႇႁူႉ ဢမ်ႇၸႂ်ႈငိူဝ်ႈ ဢမ်ႇၸႂ်ႈၵိၼ်ၶီႈၶႃႈလူး။ တႆးႁဝ်း ဢမ်ႇၸႂ်ႈငိူဝ်ႈၶႃႈလူး ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၽၢၵ်ႇထိုင်တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ၶတ်းၸႂ် ႁဵတ်းလွင်ႈၽွၼ်းလီ တွၼ်ႈတႃႇၵူၼ်းမိူင်း ၶတ်းၸႂ် တွၼ်ႈတႃႇႁႂ်ႈ တွၼ်ႈတႃႇတေၶိုၼ်ႈယႂ်ႇႁိူဝ်ႈႁိူင်း တွၼ်ႈတႃႇတေၶိုၼ်ႈၵၢပ်ႈ တွၼ်ႈတႃႇတေမီးၽွၼ်းလီ တွၼ်ႈတႃႇၵူၼ်းမိူင်း တေလႆႈၶတ်းၸႂ်တိၵ်းတိၵ်း။ ၶႃႈယႃႇၸႂ်ၵေႃႈ ၶတ်းၸႂ် ၵူႈလၢႆးလၢႆး ၵူႈပၢႆးပၢႆး ၼႆၶႃႈၼေႃႈ။ မႂ်ႇသုင်ၶႃႈ။ Sorry, thank you. Okay. ၸူမ်းၼေႃႈ။ မႂ်ႇသုင်ၶႃႈ။